မိူဝ်ႈၼႆႉ ႁဝ်းၽႃႈၵင်ႈႁဝ်းၵေႃႈ ထိုင်ယဝ်ႉၶႃႈ။ တေမႃးတႅၵ်ႈသမ်ႉတူၺ်းဝႃႈ ၸင်ႇမၼ်းမႅၼ်ႈၵၼ်တင်းတီႈႁဝ်းတႅၵ်ႈၵႂႃႇယူႇႁႃႉၼႆ ၵေႃႈမႃးယႃႉတူၺ်းၵၼ်ၼေႃႈ။ ဢူဝ်ႈ ၶဝ်ပုၵ်ႈမႃးၶႅမ်ႉပေႉၸႂ်ဝႃႈ မႃးသွၼ်ႇတူၺ်းၼႆ ၼႂ်းတွၼ်ႈတီႈၼႆႈၵေႃႈ ပေႃးပဵၼ်ၵူဝ်ယိူၼ်ႇၼႆၼေႃႈၼႄႇ ၼႆၼၼ်ႉ တိုၵ်ႉမႃးဝူၼ်ႉတူၺ်းၸိူင်ႉၼႆၼႆႉ မၼ်းယႃႉသိင်ႇဝႅတ်ႉလွမ်ႉႁဝ်းဝႆႉၵၼ်။ ၵူၺ်းၵႃႈ ပေႃးဢမ်ႇပုၵ်ႈမႃးၶႅမ်ႉၵေႃႈ ဢမ်ႇၵူဝ်ႁၵ်းႁႂ်ႈၼႆလူင်ၵႃႈၶႃႈၼႄႇ။ တေႁဵတ်းႁိုဝ်ၸၢပ်ႈတႄႉၵေႃႈ ဢမ်ႇႁူႉၶႃႈ။ ယွၼ်ႉပိူဝ်ႈဝႃႈ မၼ်းဝႃႈပဵၼ်သွင်တွတ်ႇဝႆႉၼၼ်ႉၶႃႈၼႄႇ။ ပိူဝ်ႈမႃးတူၺ်းၵေႃႈ လဵၵ်းၵေႃႈ သႂ်ႇၵေႃႈဢမ်ႇၶဝ်ႈ ၵေႃႈလႄႈမႃးမိပ်ႇတႄႉမိပ်ႇဝၢႆႇ ၸတ်းၵၢၼ်ၵေႃႈ လႆႈၵႂႃႇယူႇၵူၺ်းၼိုင်ႈၵွၼ်ႇၶႃႈ။ တေမႃးသႂ်ႇတူၺ်းၼတ်ႉမၼ်းဝႃႈ ဢၼ်ပဵၼ်သႄႈမၼ်းၼႃႇၼႆႉ ဝႃႈတၢင်းမၼ်းဢူဝ်ႇၶေႇယူႇႁႃႉၼႆႉ ၵေႃႈႁဝ်းမႃးယူႇၼႆႉၼႆႉ ပိူၼ်ႈၵေႃႈႁႂ်ႈမီး ဢၼ်ပိူၼ်ႈသႂ်ႇဝႆႉမိူဝ်ႈတၢင်း ႁႂ်ႈပိူၼ်ႈဢဝ်ၵႂႃႇၶိုၼ်းၼၼ်ႉၼႆႉ မၼ်းၵေႃႈမီးႁူးဝႆႉယူႇလႄႈၼႆႉ ႁဝ်းၵေႃႈၶိုၼ်းမႃးသႂ်ႇတီႈၼၼ်ႈၼႆႉၵေႃႈ ဢေးသေ ပိူဝ်ႈမႃးတပ်ႉယဝ်ႉ တူဝ်လီငၢမ်းၵေႃႈ မႃးၶႂၼ်တူၺ်း ၵူၺ်းၼႃႇ ဢၼ်ပဵၼ်ၽႃႈမၢၼ်ႈၼေႃႈ မီးသွင်ၵၢႆ မၼ်းၵေႃႈဢမ်ႇလူမ်ႈ လူဝ်ႇလႆႈၶိုၼ်းသိုဝ်ႉမႃးထႅင်ႈ။ ဢူဝ်ႈႁူဝ်ႈ လဝ်ႈပေႉၸႂ်။